မႂ်ႇသုင်ၶႃႈ မိူဝ်ႈၼႆႉၵေႃႈ တေဢွၼ်မႃးလႄႇပွႆး ပုၼ်ႇပၢင်းၾႆးၼႆႉၶႃႈၼေႃႈ ယူႇၽၢၵ်ႈဢီႇသၢၼ်ၶႃႈ ၸင်ႇဝတ်ႇသီသၵဵတ်ႇၼႆႉၶႃႈၼႃႇ။ ၵူႈၵေႃႉ ဢၼ်ၼႆႉ ဢမ်းၽိူဝ်းၵၼ်ထရႃႇလူမ်ႇၼႆႉၶႃႈၼေႃႈ။ မိူဝ်ႈၼႆႉ လႆႈသႂ်ႇသိူဝ်ႈတုၺ်ႇၵၼ်ဝႃႈၼႆ တူၺ်းၼုၼ်ႉ။ ဢၼ်ၼႆႉ ႁဝ်းၵေႃႈမႃးႁႅၼ်းတူၼ်ႈ ဢၼ်ႁဝ်းတေၵႂႃႇလူႇငိုၼ်းၼႃႇ မႃးႁႅၼ်းဝႆႉၵေႃႈ ၵမ်းၼႆႉ ႁဝ်းၵေႃႈတေဢွၼ်ၵၼ်ၵႂႃႇတီႈဝတ်ႉၼႆႉၶႃႈၼေႃႈ။ တဵမ်ၶွင် တဵမ်ဢီႈသင်ယဝ်ႉၵေႃႈ တေၵႂႃႇၵၼ်ယဝ်ႉၼႆၶႃႈ။ ၵမ်းၼႆႉ ပေႃးၵၢင်ၼႂ်ၼႆႉ ၶဝ်တေႁႄႇတူၼ်ႈၽႃႉပႃႇၼႆၶႃႈၼေႃႈ။ ယဝ်ႉၵေႃႈ တေမီးငၢၼ်းပုၼ်ႇပၢင်းၾႆး 2 ဝၼ်းၶႃႈၼေႃႈ သဝ် ဢႃးတိတ်ႉၼႆၶႃႈ။ 1 ပီမီးၼိုင်ႈပွၵ်ႈၼႆၶႃႈၼႃႇ။ ၵူႈၵေႃႉ မိူၼ်ပွႆးမိူင်းႁဝ်းၼႃႇၼေႃႈ ပွႆးလိူၼ်သီႇႁႃႉ ပေႃးၸဝ်ႈၵေႃႈ ပွႆးႁေႃႇၶဝ်ႈယႃႇၵူႉ ၸိူဝ်းၼႆႉၼေႃႈ။ ၵေႃႈမိူၼ်မိူင်းႁဝ်းၼေႃႈ မီးပွႆး 1 ပီၼိုင်ႈပွၵ်ႈ တီႈၶဝ်ၼႆႉၵေႃႈ တေမီး 1 ပီၼိုင်ႈပွၵ်ႈၼႆၶႃႈၼေႃႈ ငၢၼ်းပုၼ်ႇပၢင်းၾႆးၼႆၶႃႈ ၽၢၵ်ႈဢီႇသၢၼ်ၶႃႈၼႃႇ။ ၼင်ႈလူတ်ႉၾႆးမႃးႁွတ်ႈ မိူဝ်ႈၶမ်ႈဝႃးၼႆၶႃႈၼႃႇ မွၵ်ႈ ပၢႆ 2 ၵေႃႈ ဝႄႉတလၢတ်ႇၶဝ် မႃးထိုင်ၵႃႈႁိူၼ်းၼႆႉၵေႃႈ ပေႃးမီး 4 မူင်း 5 မူင်းယဝ်ႉၶႃႈၼေႃႈ။ ယဝ်ႉၵေႃႈ တဵမ်တူဝ်ၵၼ်ၼႆႉ ၼွၼ်း ႁႄႉၵေႃႈ တိုၼ်ႇမႃးၵၢင်ၼႂ်ၼႆႉၵေႃႈ ႁႅၼ်းၶွင် ႁႄႉၵေႃႈ တေၵႂႃႇလူႇၵႃႈၸွင်ႈယဝ်ႉၼႆၶႃႈ။ อำเภออะไรนะ อ๋อ อำเภอกันทราลมย์ บ้านทามเลยนะ บางนานะ เขาก็เต็มตัวกันแล้วนะ ก็นอนตัวเบิ้มหมูอะ ไปทางนี้ ไปทางนี้ ไป นำไป ไปแล้วบั้งไฟ โอ้ นั่น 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 อันเขาติดจุดนั่น บั้งไฟนั่น เอากว่า ไปกันเลย มาเด้อ มาเด้อ เพื่อนเขาจะไหนก็บอก เหมือนบ้านนอกเมืองเฮาเลยเนาะ หมู่บ้านเขานะ มา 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 ပေႃးဝႃႈထိုင်ၶၢဝ်းမၼ်းယဝ်ႉၼႆၵေႃႈ ၸဝ်ႈဝၢၼ်ႈၶဝ်ၵေႃႈ တေဢွၼ်ၵၼ်ဢွၵ်ႇမႃးႁႃႉၶႃႈၼႃႇ။ ဢၼ်ၸႃႉၶဝ်လူႇႁႅၼ်းလူႇတၢင်းလူႇၶဝ်ၵေႃႈ ၶွင်ၽႂ်ၶွင်မၼ်း ၶဝ်ၵေႃႈယုၵ်ႉဢွၵ်ႇမႃး တေမႃးႁႄႇၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပႆမႃးတၢင်းၼႂ်းမူႇဝၢၼ်ႈၶဝ်ၶႃႈၼႃႇ။ ယဝ်ႉၵေႃႈ တေပႆၵႂႃႇတီႈဝတ်ႉ ၵႃႈတီႈမူႇဝၢၼ်ႈၼႆႉၶႃႈ။ ပေႃးဝႃႈတၢင်းၼႆႉၶဝ်ႁႄႇၽႃႉပႃႇၸိူဝ်းၼႆႉၶႃႈၼႃႇ ၶဝ်ၵေႃႈတေမီးလူတ်ႉသဵင်ႁႃႉၼႃႇ ၶဝ်ၵေႃႈတေပိုတ်ႇၵႂၢမ်းႁႃႉၵေႃႈ ဢွၼ်ၵၼ်ၵႃႈမႃးၸွမ်းတၢင်းၶႃႈၼေႃႈ လီပျေႃႇတႄႉၶႃႈ။ ၼႆၶႃႈ ၵူႈၵေႃႉ บั้งไฟၶဝ် တေပဵၼ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉတႄႉ ႁဝ်းသိုဝ်ႉၸုတ်ႇၵူၺ်းၵေႃႈလႆႈၼေႃႈ။ ဢၼ်ၶဝ်ၸုတ်ႇၵၼ်တႄႉ တေပဵၼ်ဢၼ်ယႂ်ႇၶႃႈၼႃႇ။ ဢၼ်လဵၵ်ႉၼႆႉတႄႉ ႁဝ်းသိုဝ်ႉၸုတ်ႇလဵၼ်ႈၵေႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈမႃးႁႄႇၵၼ်ၼႂ်းဝတ်ႉၼႆၶႃႈ။ မႃးလဵပ်ႈၵျွင်းထႅင်ႈသၢမ်လွပ်ႈၼႆၶႃႈၼေႃႈ။ လင်ၸၢၵ်ႇႁဝ်းလဵပ်ႈၵျွင်းယဝ်ႉ ႁဝ်းၵေႃႈဢဝ်တူၼ်ႈငိုၼ်းႁဝ်းမႃးလူႇ။ ပေႃးမႃးလူႇယဝ်ႉၼႆၵေႃႈ ႁဝ်းၵေႃႈတေမႃးၼပ်ႉငိုၼ်းၶႃႈၼေႃႈ။ ၼပ်ႉငိုၼ်းယဝ်ႉၵေႃႈ ဢဝ်ၵႂႃႇလူႇပၼ် ဝုၼ်ႇၸဝ်ႈၶဝ်ထႅင်ႈၵမ်းၶႃႈၼႃႇ။ ၼႆႉၵေႃႈ ၼႆႉၶဝ်တေတၢၼ်ႇၸႅၵ်ႇပႃးၶဝ်ႈၼႃႇ။ ႁဝ်းၵေႃႈတေမႃးဝႄႉၵိၼ်ၶဝ်ႈ လင်ၸၢၵ်ႇႁဝ်းทำบุญเสร็จแล้วนะ ၼႆႉႁဝ်းၵေႃႈမႃးၵိၼ်ၶဝ်ႈၵၼ်ၼႆႉ တေမီးโรงทาน แจกอาหารၼႆႉ โอเค ဢၼ်ၶဝ်ႁႄႇบุญบั้งไฟၼႆႉ သမ်ႉတေပဵၼ်ၸူင်ႈဝၢႆးၼႆၶႃႈၼႃႇ။ ဢၼ်ႁဝ်းမႃးႁႄႇၽႃႉပႃႇ သမ်ႉတေပဵၼ်ၵၢင်ၼႂ်ၼႆၶႃႈၼေႃႈ။ လင်ၸၢၵ်ႇႁဝ်းႁႄႇၽႃႉပႃႇယဝ်ႉၵေႃႈ ႁဝ်းၵေႃႈမိူဝ်းၼွၼ်းၽၵ်းႁႄႉၵေႃႈ ပေႃးၵၢင်ဝၼ်းမႃး ႁဝ်းၵေႃႈၸင်ႇၵွႆႈမႃးႁႄႇ မႃးတူၺ်းၶဝ်ထႅင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉတႄႉ ၸင်ႇၵွႆႈလူင်းၼႄတႄႉၵေႃႈ ၶဝ်ၶလိပ်ႉၼႃႈၶႃႈၼႃႇ။ ပေႃးဝႃႈၶႂ်ႈႁၼ်ၼႆၵေႃႈ တိတ်းတၢမ်းဝႆႉၶႃႈ ဝႃႈပဵၼ်ၸိူင်ႉႁိုဝ်ၼႆၶႃႈ။